လႆႈပေႃႇပဵၼ်လွင်ႈသုၵ်ႉယုင်ႈ ၼႂ်းပၢင်ႁပ်ႉတွၼ်ႈမိၼ်းဢွင်ႇလၢႆႇ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈသုၵ်ႉယုင်ႈဢူၼ်ႇၵဝ်း မိူဝ်ႈၽွင်းတီႈႁူဝ်ပဝ်ႈသၽႃး မီးၶပ်ႉမၢႆ ႁပ်ႉတွၼ်ႈမိၼ်းဢွင်ႇလၢႆႇ ၸွမ်ၸိုင်ႈမိူင်းႁူမ်ႈတုမ် ၼႂ်းတိုဝ်ႉတၢင်းဢၼ်မႃးႁွတ်ႈထိုင်တီႈၼႂ်းမိူင်းထႆး ၼင်ႇပဵၼ်တၢင်းၵၢၼ် ၼႂ်းထႃႇၼႃႉၶႅၵ်ႇလူင်ပွင်ၸိုင်ႈ။ ဢွၼ်ၼႃႈတီႈပၢင်ႁပ်ႉတွၼ်ႈတေတႄႇၼၼ်ႉ လႆႈမီးၼၢႆးဢၼုသွၼ် ထမ်ႇၸႂ် ၽူႈတႅၼ်းမိူင်းၵွၵ်ႇ ပႃႇတီႇၵူၼ်းမိူင်း ၽၵ်ႉပၶျႃးၶျူၼ်း လႆႈမႃးႁူမ်ႈပၵ်းတႃတူၺ်း ပိူဝ်ႈတႃႇယိုၼ်ႈၽိုၼ်လိၵ်ႈထိုင်ၽူႈၼမ်းမိူင်းႁူမ်ႈတုမ် တုၵ်းယွၼ်းႁႂ်ႈၵႄႈလိတ်ႈလွင်ႈၶွင်ႉၶမ် တၢင်းပွတ်းတွၼ်ႈလႅၼ်လိၼ် ႁူမ်ႈပႃးထိုင်ႁႂ်ႈမီးမႃးပိူင်တီႇမူဝ်ႇၶရေႇသီႇ တီႈၼႂ်းမိူင်းႁူမ်ႈတုမ်။ ၶၢဝ်းယၢမ်းသိုပ်ႇမႃး မိူဝ်ႈၽွင်း 10 မူင်းပၢႆ 50 မိၼိတ်ႉၼၼ်ႉ မိူဝ်ႈၽွင်းတီႈမိၼ်းဢွင်ႇလၢႆႇမႃးထိုင်တီႈၼၼ်ႈ ၼၢႆးဢၼုသွၼ်ၼႆႉၵေႃႈ လႆႈသူင်ႇသဵင်ႁွင်ႉပၢဝ်ႇတုၵ်းယွၼ်း ပိူဝ်ႈလွင်ႈငမ်းယဵၼ် ပိူဝ်ႈသုၼ်ႇလႆႈၵူၼ်းၽဵင်ႇပဵင်း ၼႆၶိူဝ်းယႂ်း ထိုင်တီႈၵူၼ်းႁိမ်းႁွမ်းၼၼ်ႉ ဢွၼ်ၵၼ်တူၵ်းဢူၵ်းတူၵ်းၸႂ်လႄႈ ၸဝ်ႈၼႃႈတီႈၾၢႆႇႁူမ်ႇလူမ်ႈၼႆႉၵေႃႈ လႆႈမႃးၵုမ်းၵမ်သၢႆငၢႆငဝ်းလၢႆးၼႂ်းပိုၼ်ႉတီႈသေ ဢဝ်တူဝ်ၼၢႆးဢၼုသွၼ်ၼႆႉ ဢွၵ်ႇၼွၵ်ႈပိုၼ်ႉတီႈၼၼ်ႉၵႂႃႇၼႆယဝ်ႉၶႃႈ။ ၶေႃႈမုၼ်းဢၼ်ၼႆႉ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ တႃႇရီႇပေႃႇတႃႇ တၢင်ႇဝႆႉၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈ။